မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၸဝ်ႈၵူႈတူၼ်ၵူႈပႃး ပီႈၼွင်ႉ FC ၶွင်ၶႃႈႁဝ်း ၵူႈဢွင်ႈတီႈၶႃႈၼေႃႈ ၼႂ်းမိူင်းတႆးပွတ်းပိုၼ်ႉ လႄႈ ၽူႈတီႈသူၼ်ၸႂ် ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၼွၵ်ႈမိူင်းၼၼ်ႉၼႃႇၶႃႈ ငဝ်းလၢႆးၼွၵ်ႈမိူင်းၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ၸွမ်းၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ ၵေႃႈၶဝ်ႈမႃးၼႂ်းဝၼ်းထီႉ 23 လိူၼ်ထူၼ်ႈ 7 2026 ၼၼ်ႉၼႃႇၶႃႈၼေႃႈ မႅၼ်ႈယူႇၼႂ်းဝၼ်းၽတ်းၼႃႇၶႃႈၼေႃႈ။ ဝၼ်းၼႆႉ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ တေလႆႈဢဝ် မီးတင်းႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇပွတ်းတွၼ်ႈ တွၼ်ႈၼိုင်ႈ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း တေမႃးတေႃႇတႆႇပိုၼ်ၽၢဝ်ႇ ၼႄပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ပိၼ်ႇပဵၼ်ၽႃႇသႃႇ ၵႂၢမ်းတႆး ၵႂၢမ်းလၢတ်ႈႁဝ်းၼၼ်ႉ ႁူဝ်ပၢၵ်ႇတဵမ် တေလႆႈပွင်ႇလႅင်းၸႅင်ႈထိုင် ပိုၼ်ၽၢဝ်ႇပၼ်ပေႃႈမႄႈပီႈၼွင်ႉႁဝ်းၶဝ် ၽူႈလႂ်တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ပေႃးလၢတ်ႈလူၺ်ႈလွင်ႈၶၢဝ်ႇၼႆၵေႃႈ မႃးၵဵဝ်ႇၵပ်းလူၺ်ႈလွင်ႈ ၵၢၼ်ၸႂ်ႉၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆၶႃႈၼေႃႈ။ ၵႃႈၶၼ်ငိုၼ်း ၵႃႈၶၼ်ၶမ်း ၵႃႈၶၼ်ၶမ်း လႄႈ ၵႃႈၶၼ်ၼမ်ႉမၼ်းၼႆၵေႃႈ တေၵႃႈၶိုၼ်ႈၼႆၶႃႈၼေႃႈ။ လွင်ႈပီႈၼွင်ႉၶဝ် လွင်ႈဝူၼ်ႉတူၺ်းၶႃႈၼႃႇ ပေႃးဝႃႈမီးၵၢၼ်တိုၵ်းၵၼ် ယိုဝ်းၵၼ် ငဝ်းလၢႆးသုၵ်ႉယုင်ႈယူႇတၢင်းၼွၵ်ႈမိူင်းၼႆၶႃႈၼႃႇ။ ဢိၵ်ႇလူၺ်ႈလွင်ႈပႃးတင်း ၸွင်ႈၶႅပ်ႉႁူဝ်ႇမုတ်ႉ တီႈၶဝ်မီးပဵၼ်ပၢင်တိုၵ်းလႄႈ ယိုဝ်းၵၼ်ယူႇၼၼ်ႉၼႆ ပေႃးဝႃႈသုၵ်ႉယုင်ႈၵၼ်ယူႇ တိုၵ်းယိုဝ်းၵၼ်ယူႇ တင်းဢမေႇရိၵႃႇလႄႈ ဢီႇရၢၼ်းၼႆႉ ဢမ်ႇယၢမ်ႈဝၢႆးၼႆ ၼၼ်ႉၵေႃႈမီးထႅင်ႈ လၢႆလၢႆမိူင်း ဢၼ်ယူႇၼႂ်း လွပ်ႈလွပ်ႈဢၢဝ်ႇပိူဝ်ႇသျႃးၼၼ်ႉၵေႃႈၼေႃႈ တီႈၵဵဝ်ႇၵပ်းလူၺ်ႈလွင်ႈမီး ထၢၼ်တပ်ႉဢမေႇရိၵၢၼ်ႇ ပၵ်းတပ်ႉ လိုဝ်တင်ႈဝႆႉယူႇၼၼ်ႉၼႆ ပဵၼ်တီႈတင်ႈယိူင်းဢၢၼ်းလႄႈ ပဝ်ႉမၢႆၶွင်မိူင်းဢီႇရၢၼ်း တီႈဢၼ်တီႈယိုဝ်း ขีปนาวุธ ၸူမ်တီၶဝ်ႈသႂ်ႇၼၼ်ႉၶႃႈၼေႃႈ ၼႂ်းထၢၼ်တပ်ႉဢမေႇရိၵၢၼ်ႇၼၼ်ႉ ၼႂ်းၽူႈမီးၽၢၵ်ႇလႄႈ ၼၼ်ႉၵေႃႈ ၼႂ်းဢၢဝ်ႇပိူဝ်ႇသျႃးၼၼ်ႉၶႃႈၼေႃႈ မီးလၢႆလၢႆမိူင်း လွပ်ႈလွပ်ႈၼၼ်ႉၼႆႉ ႁၢမ်ႈၸမ်ၼမ်ႉၸွင်ႈၶႅပ်ႉ ထလေးႁူဝ်ႇမုတ်ႉ ၵဵဝ်ႇၵပ်းလူၺ်ႈလွင်ႈ ႁိူဝ်းတီႈလႅၼ်ႈၽၢၼ်ႇတၢင်ႇၼမ်ႉမၼ်း ၵႂႃႇၵႂႃႇမႃးမႃးၼၼ်ႉၵေႃႈ ယၢပ်ႇၼႆၶႃႈၼေႃႈ။ မီးလူၺ်ႈလွင်ႈႁူဝ်ၶၢဝ်ႇၶေႃႈထီႉၼိုင်ႈ ႁဝ်းတေမႃးတေႃႇတႆႇပိုၼ်ၽၢဝ်ႇပၼ် ဢၼ်ၼၼ်ႉၵေႃႈပဵၼ်ၶၢဝ်ႇမႂ်ႇမႂ်ႇၼႆၶႃႈၼေႃႈ ၼင်ႇႁိုဝ်ပေႃႈမႄႈပီႈၼွင်ႉၶဝ် ပေႃးတေႁူႉၶိုၵ်ႉတွၼ်းယၢမ်းတၼ်းၼႆၶႃႈၼေႃႈ။ ၶႃႈတေပႃးပေႃႈမႄႈပီႈၼွင်ႉၶဝ် မႃးလၢတ်ႈလူၺ်ႈလွင်ႈ ၼၼ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ထႅင်ႈမိူင်းၼိုင်ႈလႄႈ မိူင်းၼိုင်ႈၼၼ်ႉၶႃႈၼေႃႈ။ ဢၼ်ၼႆႉ ၶႃႈတေလၢတ်ႈလူၺ်ႈလွင်ႈမိူင်း ၵဵဝ်ႇၵပ်းလူၺ်ႈလွင်ႈမိူင်းသႃႇဢူႇၼႆၶႃႈၼေႃႈ။ မိူင်းသႃႇဢူႇဢႃႇရေႇပီးယႃး လႄႈတင်း ႁူးတီးၼႆၶႃႈၼေႃႈ တီႈလႆႈမီးၵၢၼ်ၶႅင်ႇၶၼ်တေႃႇၵၼ်ယူႇၼႆၶႃႈၼေႃႈ။ ဢၢပ်ႈတေပဵၼ်ပၢင်တိုၵ်းၵၼ် ယိုဝ်းၵၼ်ၵႂႃႇလႆႈထႅင်ႈ တင်းၶၢဝ်းယၢမ်းမိူဝ်းၼႃႈၼႆၶႃႈၼေႃႈ။ ၵွပ်ႈၼႆသေလႄႈ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈၼႆႉၵေႃႈ လႆႈဝႃႈပဵၼ်ဢၼ်တီႈၵူႈမိူင်းမိူင်း ၵူႈၸၢဝ်းၶိူဝ်း ၵူႈဢဵၼ်ႁႅင်းၵွင်တပ်ႉ ဢၼ်တီႈပဵၼ်ဢူၺ်းလီၶွင်တၢင်းၽင်ႇမိူင်းႁူးတီးႁႃႉ ၼၼ်ႉၵေႃႈ ပဵၼ်ဢူၺ်းလီၶွင်မိူင်းၽင်ႇတၢင်းသႃႇဢူႇဢႃႇရေႇပီးယႃးႁႃႉ ၼႆၵေႃႈ လႆႈမီးၵၢၼ်ပၵ်းတႃပႂ်ႉတူၺ်းယူႇ သွင်မိူင်းၼႆႉၶႃႈၼေႃႈ သႃႇဢူႇဢႃႇရေႇပီးယႃး လႄႈ မိူင်းႁူးတီးၼႆႉၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၽၢႆႇၽူႈၼမ်းၶွင်မိူင်းႁူးတီးၼႆႉၶႃႈၼႃႇ လႆႈမီးၵၢၼ်မႃးပိုၼ်ၽၢဝ်ႇလၢတ်ႈဝႃႈ ၽွမ်ႉပိူဝ်ႈတႃႇတေလူင်းမိုဝ်း ပိူဝ်ႈတႃႇတေထူဝ်းၼႃႈသိုၵ်း လေႃႇတိုၵ်းမိူင်းသႃႇဢူႇဢႃႇရေႇပီးယႃးလႆႈၼႆၶႃႈၼႃႇ။ လႆႈမႃးပိုၼ်ၽၢဝ်ႇဝႃႈၼႆၵမ်းသိုဝ်ႈၶႃႈၼေႃႈ။ ၵမ်းၼႆႉ ၵဵဝ်ႇၵပ်းလူၺ်ႈလွင်ႈၽၢႆႇတၢင်းၼမ်ႉမၼ်းၸွင်ႈၶႅပ်ႉ ထလေးလႅင်ၼႆၶႃႈၼေႃႈ။ ထလေးလႅင်ၼႆႉ မၼ်းဢမ်ႇၸႂ်ႈၸွင်ႈၶႅပ်ႉႁူဝ်ႇမုတ်ႉၶႃႈၼႃႇ။ ထလေးလႅင်ၼႆႉ ပဵၼ်တီႈဢၼ်သႃႇဢူႇဢႃႇရေႇပီးယႃးၼႆႉ လႆႈၶူၼ်သူင်ႇၼမ်ႉမၼ်း ပိူၼ်ႈႁွင်ႉဝႃႈ တေႃႇဢၼ်တီႈ တေႃႇဢၼ်သူင်ႇၼမ်ႉမၼ်းၼႆႉ မၼ်း ပိူၼ်ႈႁွင်ႉဝႃႈ မၼ်းသိူမ်ႈ မၼ်းတေႃႇၵႂႃႇတီႈတၢင်းၼႂ်းထလေးလႅင်ပႃးၶႃႈၼေႃႈ။ ႁိူဝ်းတီႈဢၼ်တၢင်ႇၼမ်ႉမၼ်းၼႆႉ ဢၼ်လႅၼ်ႈၵႂႃႇလႅၼ်ႈမႃးၼႆႉၵေႃႈ လူဝ်ႇလႆႈၽၢၼ်ႇတၢင်းၸွင်ႈထလေး တၢင်းထလေးလႅင်ၼႆႉၶႃႈ ၸွင်ႈၶႅပ်ႉထလေးလႅင်ၼႆႉၶႃႈၼႃႇ။ ႁဵတ်းႁႂ်ႈၽၢႆႇတၢင်း ၵွင်တပ်ႉၽူႈ တီႈဢၼ်ၵုမ်းၵမ်ယူႇၼႂ်းၶဵတ်ႇၼႂ်းၼမ်ႉ တီႈၼမ်ႉထလေးလႅင်ၼႆႉၶႃႈၼႃႇ ၽၢႆႇတၢင်းၵွင်တပ်ႉႁူးတီးၼႆႉ လႆႈပိၵ်ႉထလေး ပိၵ်ႉၽွင်ႈပိုတ်ႇၽွင်ႈၼႆႉၶႃႈၼႃႇ တေႃႈလဵဝ်ၼႃႇ ပိူဝ်ႈတႃႇတေ ၸတ်းၵၢၼ် ၼၼ်ႉၵေႃႈ ၶႂ်ႈမီးၵၢၼ် ၶႂ်ႈလေႃႇတိုၵ်း ထူဝ်းၼႃႈသိုၵ်း ၸူးတၢင်းသႃႇဢူႇဢႃႇရေႇပီးယႃးယူႇၼႆၶႃႈၼေႃႈ။ ၽၢႆႇတၢင်းသႃႇဢူႇဢႃႇရေႇပီးယႃးၵေႃႈ လႆႈမီးၵၢၼ်မႃး လၢတ်ႈလူၺ်ႈလွင်ႈဝႃႈ တီႈပူၼ်ႉမႃး တီႈဢၼ်တင်းသႃႇဢူႇလႄႈ ႁူႇတီႇၼႆႉလႄႈ မီးၵၢၼ်ပွႆႇမၢၵ်ႇယိုဝ်းၶိင်ႇၼႆႉ ပေႃးဝူတ်ႉသႂ်ႇၵၢၼ်တီႈမိူင်းၵုင်းတေၼႃႉၼႆၶႃႈၼေႃႈ၊ တီႈၵုင်းတႃၼႃႉ တီႈၼႂ်းမိူင်းယေႇမႅၼ်ႇၼႆႉ တီႈမီးၵွင်တပ်ႉႁူႇတီႇ ပၵ်းတင်ႈယူႇၼၼ်ႉၼႆ။ ၵမ်းၼႆႉ ဝၢႆးသေၼၼ်ႉမႃး သႃႇဢူႇၵေႃႈ ဢမ်ႇပႆႇလႆႈမီးၵၢၼ်တွပ်ႇတူဝ်ႈ ပႆႇလႆႈမီးၵၢၼ်တီႈထူဝ်းၼႃႈသိုၵ်း လွတ်ႇတိုၵ်း တွပ်ႇတူဝ်ႈဢီႈသင်ၶိုၼ်း။ ၵွပ်ႈၼႆသေလႄႈ ၽၢႆႇတၢင်းသႃႇဢူႇၼၼ်ႉၵေႃႈ လႆႈမီးၵၢၼ်သတိယူႇ ပိူဝ်ႈတႃႇတေဢမ်ႇၶႂ်ႈႁႂ်ႈမၼ်းပဵၼ်ပၢင်တိုၵ်းလႄႈ ထူဝ်းၼႃႈသိုၵ်း လွတ်ႇတိုၵ်းၵၼ်ၵႂႃႇယၢဝ်းၼၢၼ်း ဢၼ်ႁႂ်ႈမၼ်းၵႂၢင်ႈၵႂႃႇၼၼ်ႉ ဢမ်ႇၶႂ်ႈႁႂ်ႈမၼ်းမီး။ ၵွပ်ႈၼႆသေလႄႈ ၽၢႆႇတၢင်းသႃႇဢူႇၵေႃႈ တိုၵ်ႉယဵၼ်ယူႇ။ တႄႇၽၢႆႇတၢင်းႁူႇတီႇၼႆႉ လိူတ်ႇပဵၼ်ၽိုၼ်းပဵၼ်ၾႆးဢိတ်း ဢမ်ႇယွမ်း လႆႈမႃးလၢတ်ႈလူၺ်ႈလွင်ႈဝႃႈ မိူဝ်ႈပူၼ်ႉမႃး တီႈဢၼ်ၵုင်းတေႁႃႇၼႃႉ တီႈၵၢင်ႁိူဝ်းမိၼ် တီႈဢၼ်ၺႃး ขีปนาวุธပွႆႇသႂ်ႇၼၼ်ႉ လႆႈလၢတ်ႈဝႃႈ ပဵၼ်ၵွင်တပ်ႉဢဵၼ်ႁႅင်းသႃႇဢူႇ တီႈယိုဝ်းၶဝ်ႈသႂ်ႇၼႆ ႁူႇတီႇၼႆႉ လႆႈမႃးလၢတ်ႈၸိူင်ႉၼႆ။ ၵမ်းၼႆႉ ႁူႇတီႇၼႆႉၵေႃႈ ဢမ်ႇၶႂ်ႈယွမ်း။ ႁူႇတီႇၼႆႉ ႁဵတ်းသင်လႃႇၼႆ မီးၵွင်တပ်ႉ တီႈပႆပၵ်းတင်ႈယူႇၼႂ်းပႃႇ ၼႂ်းမိူင်းယေႇမႅၼ်ႇၶႃႈၼႃႇ တေပဵၼ်ၵွင်တပ်ႉႁူႇတီႇ။ ႁူႇတီႇၼႆႉ ႁၢမ်ႈမီးဢူၺ်းလီ ၽၢႆႇတၢင်းဢီႇရၢၼ်ႇၼႆႉ ႁၢမ်ႈပဵၼ်ဢူၺ်းလီသေဢမ်ႇၵႃး တွၼ်ႈၸွႆႈထႅမ် လူၺ်ႈလွင်ႈမၢၵ်ႇမိုဝ်းၸိုၼ်းယၢမ်းလၵ်းၼႃႇ ၵွင်ႈၵၢင်ႇၵူႈမဵဝ်းၼၼ်ႉၵၼ်ၼေႃႈ ဢဵၼ်ႁႅင်းၼၼ်ႉၶႃႈၼေႃႈ။ မၼ်းၵေႃႈဢမ်ႇၵူဝ် ႁဵတ်းလႄႈဢမ်ႇၵူဝ် ၵေႃႈလႆႈႁဵတ်းႁႂ်ႈလႆႈမီးၵၢၼ်ပိၵ်ႉ ၶျွင်ႈၶႅပ်ႈထလေးလႅင်ၼႆႉ တေႃႇသႃႇဢူႇၼႃႇ ပိူဝ်ႈတႃႇတေတွပ်ႇတႅၼ်းၼၼ်ႉၶႃႈၼေႃႈ။ တွပ်ႇတႅၼ်းၼၼ်ႉၼႃႇ တႄႇၵမ်းၼႆႉ ပေႃးလၢတ်ႈ ပေႃးဝႃႈသႃႇဢူႇၼႆႉ လႆႈမီးၵၢၼ်ယုၵ်ႉ ပိူၼ်ႈႁွင်ႉလႆႈမီးၵၢၼ်ယုၵ်ႉဢဵၼ်ႁႅင်း ထူဝ်းၼႃႈသိုၵ်း လွတ်ႇတိုၵ်းၼႆၵေႃႈ မၼ်းတေပဵၼ်ပၢင်တိုၵ်းၵၼ်ၼႆႉ ၼႂ်းၽူႈမီးၽၵ်းၼၼ်ႉ မၼ်းတေႁၢဝ်ႈႁႅင်းၼႆ သႃႇဢူႇၼႆႉ တိုၵ်ႉယဵၼ်ယူႇတေႃႈလဵဝ်ၶႃႈၼႃႇ။ ပၢင်တိုၵ်းၼႆႉ တိုၵ်ႉယဵၼ်ယူႇ။ ၽၢႆႇတၢင်းဢၼ်ပဵၼ် တီႈဢၼ်သႃႇဢူႇၼႆႉ မိူင်းသႃႇဢူႇၼႆႉ လႆႈၸႂ်ႉႁိူဝ်းတၢင်ႇၼမ်ႉမၼ်းၼႆၶႃႈၼေႃႈ။ ႁိူဝ်းတၢင်ႇၼမ်ႉမၼ်းၼႆႉ မၼ်းသမ်ႉတွင်ႈလႅၼ်ႈၵႂႃႇတၢင်း ၽၢၼ်ႇတၢင်းၶျွင်ႈၶႅပ်ႈ ၼၼ်ႉၵေႃႈ ထလေးလႅင်ၼၼ်ႉၶႃႈၼေႃႈ။ ၽၢၼ်ႇတၢင်းၶျွင်ႈၶႅပ်ႈလႄႈ ထလေးလႅင် ႁဵတ်းႁႂ်ႈႁိူဝ်းၼႆႉ ၵႂႃႇဢမ်ႇလႆႈ။ ႁူႇတီႇၼႆႉ လႆႈပိၵ်ႉပႅတ်ႈသဵၼ်ႈတၢင်း ၸတ်းၵၢၼ်ပႅတ်ႈသဵၼ်ႈတၢင်း ပိူဝ်ႈတႃႇတေႁႂ်ႈသႃႇဢူႇၼႆႉ လႅၼ်ႈၽၢၼ်ႇၼမ်ႉမၼ်းဢမ်ႇလႆႈ။ ၼမ်ႉမၼ်းတီႈဢၼ်ဝႃႈၼႆႉ သႃႇဢူႇၼႆႉ တေသူင်ႇၶဝ်ႈၵႂႃႇထိုင်မိူင်းၶႄႇ တၢင်းၼမ်ႉထလေး ဢၼ်တေႃႇၵၼ်တင်းမိူင်းၶႄႇၼႃႇ ယဝ်ႉၵေႃႈ ဢမ်ႇၼၼ်ၵေႃႈ တၢင်းမိူင်းဢိၼ်းတီးယႃးၼႆၶႃႈၼႃႇ။ ႁဵတ်းႁႂ်ႈၵႂႃႇဢမ်ႇတၼ်းလႆႈထိုင် ၵမ်းၼၼ်ႉလႆႈၶိုၼ်း ၶဝ်ႈမႃးၶိုၼ်း လႆႈၶိုၼ်းပွၵ်ႈမႃးၶိုၼ်း တီႈဢွင်ႈတီႈၶိုၼ်းၼႆ။ ၵွပ်ႈၼႆသေလႄႈ တေႃႈလဵဝ်ၼႆႉ ၽၢႆႇတၢင်းသႃႇဢူႇဢႃႇရေႇပီးယႃးၵေႃႈ တေတွပ်ႇတူဝ်ႈၼႆၵေႃႈ ဢမ်ႇပႆႇဢိတ်းၼိုင်ႈ။ ဢမ်ႇၼၼ်ၵေႃႈ ၽၢႆႇတၢင်းႁူႇတီႇၼႆႉတႄႉ ၽွမ်ႉပိုၼ်ၽၢဝ်ႇ ပိူဝ်ႈတႃႇတေၸတ်းၵၢၼ် သႃႇဢူႇဢႃႇရေႇပီးယႃးလႆႈၵမ်းလဵဝ်။ တႄႇသႃႇဢူႇၼႆႉ ဢမ်ႇပႆႇၶႂ်ႈတွပ်ႇတူဝ်ႈ ၸိူင်ႉႁိုဝ်ၼႆ ၵွပ်ႈပိူဝ်ႈဢမ်ႇၶႂ်ႈႁႂ်ႈၵၢၼ်ပၢင်သုၵ်ႉယုင်ႈလႄႈ ပၢင်တိုၵ်းၶႂ်ႈမၼ်း ၽႄႈၵႂႃႇၼၼ်ႉၶႃႈၼႃႇၼေႃႈ။ ၵေႃႈငဵပ်ႈယဵၼ်ဝႆႉၽွင်ႈ တေႃႈလဵဝ်ၼႆ။ ၼမ်ႉမၼ်းဢၼ်သႃႇဢူႇလႆႈတၢင်ႇၵႂႃႇႁိူဝ်း တႃႇသွင်ထိုင်သၢမ်လမ်းၼႆႉ ပဵၼ်ႁိူဝ်းတီႈဢၼ်တၢင်ႇၼမ်ႉမၼ်းၼႆႉ ထိုင် 7 လၢၼ်ႉပႃႇရႄႇၼႃႇၶႃႈဝႃႈ။ 7 လၢၼ်ႉပႃႇရႄႇၼႆႉ ၼႂ်း 1 ဝၼ်းၼႆႉ လႆႈဝႃႈၼမ်ၶႃႈၼႃႇ တႃႇတေၶူၼ်သူင်ႇၽၢၼ်ႇၵႂႃႇတၢင်း ၶျွင်ႈၶႅပ်ႈ ႁိုဝ် ထလေးလႅင်ၼႆႉ သေ ၽၢႆႇတၢင်းႁူႇတီႇၼႆႉ ဢမ်ႇပၼ်ၽၢၼ်ႇ ဢမ်ႇပၼ်ၽၢၼ်ႇလႄႈ ပိၵ်ႉဝႆႉ။ ႁဵတ်းၼႆသေဢမ်ႇၵႃး ၵမ်းၼႆႉ ဝၢႆးသေၼၼ်ႉၵေႃႈ လႆႈမႃးၸပ်းတႃပႂ်ႉတူၺ်းၼေႃႈ ၸပ်းတႃပႂ်ႉတူၺ်း တီႈဢၼ်မီးၽူႈၼမ်းဢီႇရၢၵ်ႈၼႆႉ တီႈဢၼ်မိူင်းဢီႇရၢၵ်ႈၼႆႉ မၼ်းသမ်ႉၸပ်းမိူင်းဢီႇရၢၼ်ႇၼၼ်ႉၶႃႈၼေႃႈ ၸပ်းဢီႇရၢၼ်ႇ။ မိူင်းဢီႇရၢၵ်ႈၼႆႉ ပဵၼ်ၽူႈၼမ်းၶွင်မိူင်းဢီႇရၢၵ်ႈၼႆႉ လႆႈမီးၵၢၼ်ဢွၵ်ႇၶၢဝ်းတၢင်းသေ လႆႈႁူပ်ႉထူပ်း လႆႈႁူပ်ႉထူပ်းၵႃႈတီႈ ၶုၼ်ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉၼၼ်ႉ ပိူဝ်ႈမီးၵၢၼ်ၶေႃႈတူၵ်းလူင်းဢီႈသင်ၵၼ်ၼႆႉ ၼၼ်ႉၼႃႇ ပဵၼ်လၢႆး လူၺ်ႈလွင်ႈ လူင်းလၢႆးမိုဝ်းၵၼ် လွင်ႈလမ်ႇလွင်ႈဢၼ်ယႂ်ႇၼႃႇၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းၽူႈၼမ်းဢီႇရၢၵ်ႈၼႆႉ လၢတ်ႈဝႃႈ ၶႂ်ႈမီးၵၢၼ်ၵႂႃႇႁူပ်ႉထူပ်း ၽူႈၼမ်းသုင်သုတ်းဢီႇရၢၼ်ႇ ၶုၼ်မုသ်ႉတၽႃႇ ၶႃႇမေႇၼေႇဢီႇ ၼႃႇၶႃႈၼေႃႈ။ တႄႇဝႃႈ ဢၼ်တႃႇတေႁူပ်ႉထူပ်းၺႃးတင်း မၼ်းၸၢႆးၵေႃႉၼႆႉ ၶယၢပ်ႇဝႆႉ ပေႃးဝႃႈမၼ်းၸၢႆးၵေႃႉၼႆႉ ဢမ်ႇယွမ်းမႃးဢွၵ်ႇတူဝ် ဢမ်ႇယွမ်းမႃး ၼႄၽုင်ႁၢင်ႈၽၢင် ၵေႃႈပိူဝ်ႈပဵၼ် ၽင်ႇတၢင်းႁႂ်ႈမၼ်းလွတ်ႈၽေး တွၼ်ႈတႃႇမၼ်းၸၢႆးၼႃႇ။ တႃႇၽူႈၼမ်းဢီႇရၢၵ်ႈၼႆႉ တေၶဝ်ႈၵႂႃႇႁူပ်ႉထူပ်းၼႆႉၵေႃႈယၢပ်ႇ။ ႁဵတ်းသင်လႄႈ ၽူႈၼမ်းဢီႇရၢၵ်ႈၼႆႉ တေၶဝ်ႈၵႂႃႇႁူပ်ႉထူပ်းၼႆႉ မၼ်းမီးၶေႃႈတူၵ်းလူင်းလႄႈ လူၺ်ႈလွင်ႈသၢႆမၢႆမၼ်းၸိူင်ႉႁိုဝ်လႃႇၼႆ မၼ်းတွင်ႈမီးတီႈၵႂႃႇၵဵဝ်ႇၶွင်ႈ တီႈၵႂႃႇတီႈမႃး တီႈၵႂႃႇတီႈမႃးၸိူင်ႉႁိုဝ်ၼႆ တီႈဢီႇရၵ်ႉတီႈၶဝ်ႈၵႂႃႇယိုၼ်ႈ လူၺ်ႈလွင်ႈလိၵ်ႈႁႃႉ ၽိုၼ်လိၵ်ႈႁႃႉ ၼၼ်ႉၵေႃႈ ၵႂႃႇလၢတ်ႈလူၺ်ႈလွင်ႈတီႈ ၵဵဝ်ႇၵပ်းလူၺ်ႈလွင်ႈၽၢႆႇၼႂ်းၵွင်တပ်ႉၼၼ်ႉၶႃႈၼေႃႈ။ ပေႃးဝႃႈမိူင်းဢီႇရၵ်ႉၼႆႉ မၼ်းၸပ်းမိူင်းဢီႇရၢၼ်ႇ တၢင်ႇပဵၼ်ႁၢင်ႈၵေႃႈ တေလၢတ်ႈၽၢၼ်ႇၵႂႃႇတၢင်းမိူင်းဢီႇရၵ်ႉၼႆႉ ငၢႆႈဢိတ်းၼိုင်ႈ။ ဢီႇရၵ်ႉၼႆႉ တေႁႃၶၢဝ်းတၢင်း တေၶဝ်ႈၵႂႃႇ ဢမ်ႇဢၢပ်ႈလႆႈထူပ်းၶုၼ်ၶႃႇမေႇၼေႇဢီႇၼႃႇၶႃႈ။ မုသ်ႉတၾႃႇ ၶႃႇမေႇၼေႇဢီႇၼႆႉ ဢမ်ႇလႆႈထူပ်း ဢၢပ်ႈတေလႆႈထူပ်းၶုၼ်မႃႇသုတ်ႉ ပရထႃးၼႃးထိပတီး တီႈၼႂ်းမိူင်းဢီႇရၢၼ်ႇၼႃႇၶႃႈၼေႃႈ။ ၼၼ်ႉၵေႃႈ ႁွင်ႉၶုၼ်မႃႇသုတ်ႉၼၼ်ႉ ဢၢပ်ႈတေၶဝ်ႈမႃး လၢတ်ႈလူၺ်ႈလွင်ႈ မႃးဢုပ်ႇတွမ်ၵၼ်ၼေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းၽူႈၼမ်းဢီႇရၵ်ႉၼႆႉ တေဢၢပ်ႈမီးလူၺ်ႈလွင်ႈၵၢၼ်ဝႃႈ ၽၢႆႇၼႂ်းဢမေႇရိၵႃႇၼႆႉ တေလႆႈမီးထၢၼ်တပ်ႉပၵ်းတင်ႈယူႇၼႂ်းဢီႇရၵ်ႉၼႃႇၶႃႈၼေႃႈ၊ ပၵ်းတင်ႈယူႇတီႈၼႂ်းဢီႇရၵ်ႉၼႆႉ ၼၼ်ႉၵေႃႈ ၵျေႃႇတႅၼ်ႇၼႆႉ ၸိူဝ်းၼႆႉ ဢၢပ်ႈတေမီးၵၢၼ်ယိုၼ်ႈၵႂႃႇဝႃႈ ႁဝ်းမီးၶေႃႈတူၵ်းလူင်းၸိူင်ႉၼႆ ႁဝ်းတေထွႆထၢၼ်တပ်ႉ တီႈၼႂ်းမိူင်းၵျေႃႇတႅၼ်ႇၼႃႇ ၼၼ်ႉၵေႃႈ ဢီႇရၵ်ႉၼႆႉ ႁႂ်ႈမၼ်းဢွၵ်ႇၵႂႃႇပႅတ်ႈ မၼ်းဢွၵ်ႇၵႂႃႇပႅတ်ႈၸိူင်ႉႁိုဝ်လႃႇၼႆ သွင်မိူင်းၼႆႉ မၼ်းၵေႃႈယႂ်ႇမိူၼ်ၵၼ်။ ပေႃးဝႃႈၵျေႃႇတႅၼ်ႇႁေ ၶူႇဝဵတ်ႉၼႃႇၶႃႈၼေႃႈ၊ မီးတင်းၶူႇဝဵတ်ႉ မီးတင်းၵျေႃႇတႅၼ်ႇ မီးတင်းဢီႇရၵ်ႉၼႆႉလႄႈ ဢီႇရၵ်ႉၼႆႉ ၸပ်းမိူင်းၽွမ်ႉ လႅၼ်လိၼ်ၼႆႉ ၸပ်းမိူင်းဢီႇရၢၼ်ႇၼႆႉၶႃႈၼေႃႈ။ ပေႃးဝႃႈႁဝ်းတေယွမ်းထွႆသၢမ်မၼ်းၼႆႁေ ဢိမ်ႇၵႃးၵႃႈၼႆႉ ၽၢႆႇတၢင်းၽူႈၼမ်းၶွင်ဢီႇရၢၼ်ႇၼႆႉ တေယွမ်းတူၵ်းလူင်း လူၺ်ႈလွင်ႈၵၢၼ်ဢုပ်ႇဢူဝ်းၵၼ်ထႅင်ႈၵေႃႈ ၼႆၼၼ်ႉ ငွၵ်ႈၼႆႉၶႃႈၼႃႇ။ ႁဵတ်းသင်လႃႇဝႃႈ ႁဵတ်းသင်လႄႈ ဢၢပ်ႈဝႃႈၼၼ်ၼႆ မၼ်းၵေႃႈတေမႃးၵဵဝ်ႇၶွင်ႈလူၺ်ႈလွင်ႈမိူင်းဢိတ်ႇသရေးထႅင်ႈ။ ပေႃးဝႃႈဢမ်ႇမီးထၢၼ်တပ်ႉဢမေႇရိၵၢၼ်ႇယူႇၼႂ်းၵျေႃႇတႅၼ်ႇ မၼ်းၵေႃႈ ၶူႇဝဵတ်ႉ ၼႂ်းဢီႇရၵ်ႉၼႆ ၵၢၼ်တီႈဢီႇရၢၼ်ႇၼႆႉ တေထူဝ်းၼႃႈသိုၵ်း လေႃႇတိုၵ်းၶဝ်ႈၸူးတင်းဢိတ်ႇသရေးၵေႃႈ မၼ်းတေဢၢပ်ႈငၢႆႈၶိုၼ်ႈ။ ၵၢၼ်တီႈပိူၼ်ႈႁွင်ႉဝႃႈ ၵၢၼ်တီႈဝၢင်းဢဵၼ်ႁႅင်းၼႃႈသိုၵ်းၶဝ်မႃးတၢင်းဢီႇရၵ်ႉၵေႃႈ မၼ်းတေငၢႆႈၼႃႇၶႃႈၼေႃႈ။ တႄႉၼႃႇ ၶေႃႈတူၵ်းလူင်းဢၼ်ၼႆႉ မၼ်းႁၢမ်ႈၵႂႃႇၵဵဝ်ႇၶွင်ႈလူၺ်ႈလွင်ႈတင်းမိူင်းဢိတ်ႇသရေးထႅင်ႈ။ ဢိတ်ႇသရေးၼႆႉ ပဵၼ်ဢူၺ်းလီၶွင်မိူင်းဢမေႇရိၵၢၼ်ႇၶႃႈၼႃႇ။ ပေႃးဝႃႈ ဢိတ်ႇသရေးၼႆႉ တေပိုတ်ႇၼႃႈသိုၵ်းလေႃႇတိုၵ်းၶဝ်ႈတၢင်းဢီႇရၢၼ်ႇၼႆႉ မၼ်းတွင်ႈယိုဝ်းမၢၵ်ႇၼႆႉ ၶၢမ်ႈမိူင်းၵျေႃႇတႅၼ်ႇ ၶၢမ်ႈမိူင်းဢီႇရၵ်ႉ သွင်မိူင်း ဢၼ်ၼႃႇ တွင်ႈၶၢမ်ႈတႃႇသွင်မိူင်းၼႆႉၵွၼ်ႇ မၢၵ်ႇၼႆႉတေထိုင်ၵႂႃႇမိူင်းဢီႇရၢၼ်ႇ။ ၵွပ်ႈၼႆသေလႄႈ ပေႃးဝႃႈထၢၼ်တပ်ႉၼႂ်းၵျေႃႇတႅၼ်ႇၼႃႇ ၼၼ်ႉၵေႃႈ ၼႂ်းၶူႇဝဵတ်ႉ ၼၼ်ႉၵေႃႈ တင်းဢီႇရၵ်ႉၼႆႉ လႆႈထွႆဢွၵ်ႇၵႂႃႇ ထၢၼ်တပ်ႉဢမေႇရိၵၢၼ်ႇ ထွႆဢွၵ်ႇၵႂႃႇၼၼ်ႉၼႃႇ။ ၼႂ်းတၢင်းၼႃႈၼႆႉ ဢီႇရၢၼ်ႇၼႆႉ ဢၢပ်ႈတေမီးၵၢၼ်ၽိူမ်ႉၼႃႈသိုၵ်းဢဵၼ်ႁႅင်းၶဝ် မႃးပၵ်းတပ်ႉဝႆႉၼႂ်းသွင်မိူင်းၼႆႉဢေႃႈ။ ပေႃးတႃႇတေၸတ်းၵၢၼ်ၼႆႉ တႃႇတေလေႃႇသိုၵ်းၶဝ်ႈတိုၵ်းၶိုၼ်းဢိတ်ႇသရေးၵေႃႈ မၼ်းတေငၢႆႈၼႆၶႃႈၼေႃႈ။ ၵမ်းၼႆႉ မၼ်းပဵၼ်ၶေႃႈတူၵ်းလူင်းၵၼ်ယူႇ ဢၢပ်ႈတေႁႂ်ႈႁဵတ်းႁႂ်ႈၽၢႆႇတၢင်းဢီႇရၢၼ်ႇၼႆႉ တေတူၵ်းလူင်း တေႁပ်ႉဢဝ် ဢမ်ႇႁပ်ႉဢဝ်တႄႉ ပႆႇႁူႉၶႃႈၼႃႇ။ တႄႇပေႃးႁဵတ်းၼၼ်ၵႂႃႇၼႆ မၼ်းဢမ်ႇလီၵႂႃႇ တိူဝ်ႉၶိူၵ်ႈမၼ်းၵေႃႈ လူၺ်ႈလွင်ႈဢိတ်ႇသရေးၼႆၶႃႈၼေႃႈ။ ႁဵတ်းသင်လႄႈ ဢမေႇရိၵၢၼ်ႇၶဝ်ၶႂ်ႈထွႆထၢၼ်တပ်ႉ တႃႇၼႂ်းၵျေႃႇတႅၼ်ႇ တႃႇၼႂ်းဢီႇရၵ်ႉၼႆႉ ၼၼ်ႉၵေႃႈ တေပိုတ်ႇတၢင်းပၼ် တွၼ်ႈတႃႇတီႈဢီႇရၢၼ်ႇ တေၶဝ်ႈမႃးလေႃႇတိုၵ်းၶဝ်ငၢႆႈၶိုၼ်ႈႁႃႉ။ ၼၼ်ႉၵေႃႈ မီးၽႅၼ်တႃႇတေႁဵတ်းတၢင်ႇမဵဝ်းႁႃႉၼႆတႄႉ ဢၼ်ၼၼ်ႉၵေႃႈ ပႆႇလႆႈႁူႉလႆႈၸွမ်းၼႆၶႃႈ ၼၼ်ႉၶႃႈၼေႃႈ။ ၵွပ်ႈၼႆသေလႄႈ တီႈၵႂႃႇလၢတ်ႈလူၺ်ႈလွင်ႈၼႆႉၵေႃႈ ၽူႈၼမ်းဢီႇရၵ်ႉၼႆႉၵေႃႈ ဢၢပ်ႈတေၶႂ်ႈၵႂႃႇႁူပ်ႉထူပ်း ၽၢႆႇတၢင်းၽူႈၼမ်းဢီႇရၢၼ်ႇၼႆၶႃႈၼေႃႈ။ ဢၢပ်ႈတေလႆႈႁူပ်ႉထူပ်းၵပ်းၽူႈၼမ်း ပရထႃးၼႃးထိပတီး ၼၼ်ႉၵေႃႈ ၵဵဝ်ႇၵပ်းၽူႈၼမ်း တီႈဢၼ်မႃးသုတ်း တီႈဢၼ်တူၺ်းထိုင်ယူႇၼႂ်းတႃႇလဵဝ်ၼႆႉ ၽၢႆႇၵွင်တပ်ႉဢဵၼ်ႁႅင်းၼႆၶႃႈၼေႃႈ ၼႂ်းဢီႇရၢၼ်ႇၼၼ်ႉ။ တႄႇဝႃႈ ၶုၼ်မုသ်ႉတၾႃႇ ၶႃႇမေႇၼေႇဢီႇ ၽူႈၼမ်းသုင်သုတ်းၶွင်ဢီႇရၢၼ်ႇတႄႉ ဢမ်ႇပျႃးၼႂ်းႁၢင်ႈၼႄတူဝ်တႃႇလဵဝ် တင်ႈတႄႇပေႃးမၼ်းၸၢႆးလႆႈ လူႉသဵင်ႈၵႂႃႇႁႅမ်ၵႃး ၵမ်းၼႆႉ လႆႈမႃးၸတ်းပွႆးဝၼ်း ၽင်ၶၢပ်ႈတူဝ်တၢႆ ပေႃႈမၼ်းၸၢႆးၼၼ်ႉ မၼ်းၵေႃႈဢွၵ်ႇမႃးပျႃးတူဝ်ၶႃႈၼႃႇ။ ဢၼ်ၼႆႉ ဢီႇရၢၼ်ႇၼႆႉ လႆႈဝႃႈ ပႅပ်ႉဝႆႉ သိူင်ႇဝႆႉၼႆၶႃႈၼေႃႈ၊ ပႅပ်ႉဝႆႉ သိူင်ႇဝႆႉ ဢမ်ႇၶႂ်ႈပႆႁူႉပႆႁၼ်ၼႆၶႃႈၼေႃႈ။ ပေႃးဝႃႈ ဢီႇရၢၼ်ႇၼႆႉ မၼ်းပဵၼ်မိူင်းယႂ်ႇမိူၼ်ၵၼ်ၼႃႇ၊ မၼ်းပဵၼ်မိူင်းယႂ်ႇမိူၼ်ၵၼ်။ ၵွပ်ႈၼႆသေလႄႈ ပေႃးဝႃႈ ၵၢၼ်တူၵ်းလူင်းၵၼ်ထႅင်ႈၵမ်းၼႆႉ မၼ်းဢမ်ႇလီၶိုၼ်ႈၼႆၶႃႈၼေႃႈ။ ပဵၼ်မီးၽၢႆႇ ပိူၼ်ႈႁွင်ႉဝႃႈ ၽၢႆႇတၢင်းၽူႈၼမ်းၼၼ်ႉၶႃႈ၊ ၽူႈၼမ်းမိူင်း ဢၼ်မိူင်းလႂ်မိူင်းၼၼ်ႉၼႃႇ တေၶႂ်ႈမႃးၸွႆႈလၢတ်ႈပၼ် ၶႂ်ႈမႃးၸွႆႈဢုပ်ႇဢူဝ်းပၼ် ႁႂ်ႈမၼ်းမဝ်လူင်းၵႂႃႇၼၼ်ႉ ယၢင်ႇၼၼ် လႆႈပဵၼ်ပၢင်တိုၵ်းၵၼ် ယိုဝ်းၵၼ် ႁၢဝ်ႈႁႅင်းၼၼ်ႉၶႃႈၼေႃႈ။ ပေႃးဝႃႈ သွင်ၽၢႆႇသွင်တၢင်း တင်းဢမေႇရိၵၢၼ်ႇလႄႈ ဢီႇရၢၼ်ႇ ၶဝ်ႈမႃးႁူမ်ႈ ၽိုၼ်လိၵ်ႈၵၼ် သိမ်ႇၵႃႈ လႆႈမႃးတူၵ်းလူင်းၵၼ်ထႅင်ႈၵမ်းၼိုင်ႈ ၵၢၼ်ယူတ်းယိုဝ်းၼႆႉၵေႃႈ မၼ်းတေလီၶိုၼ်ႈၼႃႇၶႃႈၼေႃႈ။ မႃးလၢတ်ႈလွင်ႈဢဝ်မိူင်းဢၼ်ၼႆႉလႄႈ မိူင်းၶူႇဝေႇတ မိူင်းၵျေႃႇတႅၼ်ႇ မၼ်းၵေႃႈ ဢီႇရၢၵ်ႈၼႆႉ မႃးၵဵဝ်ႇၶွင်ႈ ထၢၼ်တပ်ႉဢမေႇရိၵၢၼ်ႇၼႆႉဝႃႈ ၵေႃႈတူၵ်းလူင်းၼႆႉ ဢီႇရၢၼ်ႇတေႁၼ်ၸွမ်းၵေႃႈၼႃႇ တေႁူႉႁၼ် တေႁၼ်ၸွမ်းလူၺ်ႈလွင်ႈၼႆႉၵေႃႈၼႃႇၶႃႈ။ ၵေႃႈၶႂ်ႈၵႂႃႇလၢတ်ႈၼႄ တီႈမိူင်းဢီႇရၢၼ်ႇၼႃႇ။ ၵမ်းၼႆႉ ဢီႇရၢၼ်ႇၼႆႉ တေမီးၵၢၼ် မီးၵၢၼ်ႁပ်ႉ ၶႂ်ႈႁပ်ႉၽွင်ႈ ၶႂ်ႈႁပ်ႉၽွင်ႈၼႃႇၶႃႈ။ ၵွပ်ႈပိူဝ်ႈၼႆသေလႄႈ ဢမ်ႇဝႆႉဝၢင်းၸႂ်ၵၼ်ၼႃႇၼေႃႈ။ ဢီႇရၢၼ်ႇလႄႈ ဢမေႇရိၵၢၼ်ႇၼႆႉ ဢမ်ႇၶႂ်ႈဝႆႉဝၢင်းၸႂ်ၵၼ်တေႃႈလဵဝ် ႁဵတ်းႁႂ်ႈမီးၵၢၼ်တွပ်ႇတူဝ်ႈယိုဝ်းၵၼ် တီႈၼႂ်း 10 ဝၼ်း 10 ၶိုၼ်း 10 ၶိုၼ်း 11 ဝၼ်းၶႃႈၼေႃႈ။ ၶဝ်ႈမႃးၼႂ်း 11 ဢႃႉ ၵမ်းၼႆႉ တေလႆႈမီးၵၢၼ်တွပ်ႇတူဝ်ႈယိုဝ်းၵၼ်ႁႃႈႁႅင်းၼႆ။ ၽၢႆႇတၢင်းဢမေႇရိၵၢၼ်ႇၼႆႉၵေႃႈ လႆႈၸႂ်ႉႁႅင်းထူဝ်းၼႃႈသိုၵ်း လေႃႇတိုၵ်းတိုၵ်းတိုၵ်း ဢမ်ႇယမ်ႉဝႆႉ ဝႃႈတႃႇတေၸတ်းၵၢၼ် တီႈဢၼ် ဢီႇရၢၼ်ႇၼႆႉ ပူၼ်ႉပႅၼ် ၼၼ်ႉၵေႃႈ ပူၼ်ႉၼႃႈတီႈ လႆႈယိုဝ်းႁိူဝ်း ၼႂ်းၼမ်ႉၸွင်ႈၶႅပ်ႈ ထလေးႁေႃးမုတ်ႉ ႁဵတ်းႁႂ်ႈ ႁိူဝ်းလႅၼ်ႈၽၢၼ်ႇၼမ်ႉမၼ်း ၵႂႃႇၵႂႃႇမႃးမႃး ဢမ်ႇလႆႈၼႆ။ ၵွပ်ႈပိူဝ်ႈၼႆသေလႄႈ လႆႈမီးၵၢၼ်တွပ်ႇတူဝ်ႈၵၼ် ၵႂႃႇမႃးႁႃႈႁႅင်း ၵဵဝ်ႇၵပ်းလွင်ႈတၢင်းဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆၶႃႈၼေႃႈ။ ပေႃးဝႃႈ လႆႈထူဝ်းၼႃႈသိုၵ်း လေႃႇတိုၵ်းၵၼ်တိၵ်းတိၵ်းၼႆ ၵဵဝ်ႇၵပ်းလွင်ႈ ၵၢၼ်ၵႃႉၵၢၼ်ၶၢႆ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး ၶၼ်ငိုၼ်းၶၼ်ၶမ်း ၵူႈတီႈၵူႈမိူင်းၵေႃႈ တေႁဵတ်းႁႂ်ႈမၼ်းၵႃႈၶိုၼ်ႈ ႁဵတ်းႁႂ်ႈၼႂ်းၵူႈၸၢဝ်းၶိူဝ်း လႆႈယူႇယၢပ်ႇၵၼ်ၶႃႈၼေႃႈ။ ပၢင်တိုၵ်းဢၼ်ဝႃႈၼႆႉ မၼ်းပဵၼ်ပၢင်တိုၵ်းၼႂ်းၽူႇမိၽၢၵ်ႈ ဢၼ်ယႂ်ႇႁၢဝ်ႈႁႅင်း တီႈဢၼ်မိူင်းလူင် ၽူႈၼမ်းဢမေႇရိၵၢၼ်ႇႁဝ်းဝႃႈ ၼမ်ႇပၢတ်ႈၼိုင်ႈၶွင်ၼႂ်းၵမ်ႇၽႃႇ ႁႅင်းၼႃႈသိုၵ်းၵေႃႈယႂ်ႇ ၵမ်းၼႆႉမႃးထႅင်ႈ မႁႃႇဢမ်းၼၢတ်ႈ မိူၼ်ၸိူင်ႉဢီႇရၢၼ်ႇၼႆႉၵေႃႈယႂ်ႇၼႃႇ လႆႈပိုတ်ႇၼႃႈသိုၵ်းၸူးၵၼ်ႁၢဝ်ႈႁႅင်းၼႆႉၵေႃႈ လႆႈဝႃႈပဵၼ်ၵၢၼ်တွပ်ႇတူဝ်ႈၵၼ် ၵႂႃႇၵႂႃႇမႃးမႃးၼႆၶႃႈၼေႃႈ။ ၶႃႈ ၵမ်းၼႆႉ ပေႃးမႃးလၢတ်ႈလူၺ်ႈလွင်ႈၵၢၼ်တိုၵ်းၵၼ်သေယဝ်ႉ ၵမ်းၼႆႉ ၽၢႆႇတၢင်းဢမေႇရိၵၢၼ်ႇၼႆႉၵေႃႈ မုင်ႈပဝ်ႉယိူင်းဢၢၼ်းပႆတီႈ ႁူင်းၼိဝ်းၶလီးယႃးၾႆးၾႃႉ ၶွင်မိူင်းဢီႇရၢၼ်ႇၶႃႈၼေႃႈ။ ဢီႇရၢၼ်ႇၼႆႉၵေႃႈ လႆႈမီးၵၢၼ်တွပ်ႇတူဝ်ႈ ယိုဝ်းသႂ်ႇၶိုၼ်း ထၢၼ်တပ်ႉဢမေႇရိၵၢၼ်ႇတိၵ်းတိၵ်းဢႃႉ၊ ယိုဝ်းသႂ်ႇထၢၼ်တပ်ႉဢမေႇရိၵၢၼ်ႇတိၵ်းတိၵ်း။ ႁဵတ်းၼၼ်ႁိမ်ၵႃႈၼႆ ၵမ်းၼႆႉ ထၢၼ်တပ်ႉတီႈဢၼ်ဢမေႇရိၵၢၼ်ႇၼႆႉ ၶႂ်ႈ ဢၼ်မီးဢၼ်မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵေႃႇၵၢင်ႇ ဢၼ်ယႂ်ႇၵမ်ႈၼမ်ၼႆႉ တေမီးယူႇၵႃႈတီႈ မိူင်းၵျေႃႇတႅၼ်ႇ ႁႄႈ ပႃႇရဵၼ်း ဢေႃႈ ၶူႇဝဵတ်ႉၶႃႈၼႃႇ ၵႃႇတႃႇ။ တႄႉ မၢႆယိုင်ႈတီႈဢၼ်ဢီႇရၢၼ်ႇၼႆႉ လႆႈၸႂ်ႉၼႃႈသိုၵ်း ထူဝ်းၼႃႈသိုၵ်း လေႃႇတိုၵ်း ၵမ်ႈၼမ်ၼႆႉ တေယိုဝ်းၶႂ်ႈ ယိူင်းဢၢၼ်းယိုဝ်းၵႂႃႇၵႃႈတီႈထၢၼ်တပ်ႉ ၼႂ်းၽူႇမိၽၢၵ်ႈ ၼႂ်းဢၢဝ်ႇပႃႇသီႇ ၶွင်တီႈမီးထၢၼ်တပ်ႉဢမေႇရိၵၢၼ်ႇၶႃႈၼႃႇ။ ၶႃႈတေလၢတ်ႈလူၺ်ႈလွင်ႈ ထၢၼ်တပ်ႉ မီးထၢၼ်တပ်ႉယၢင်ႇၽွင်ႈ ထၢၼ်တပ်ႉၵႃႈ ဢဝ်တီႈဢီႇရၢၼ်ႇၼႆႉ တွပ်ႇတူဝ်ႈယိုဝ်းသႂ်ႇၼႆႉ ၶႂ်ႈမီးယူႇတီႈ ၼိုင်ႈ ထၢၼ်တပ်ႉ ဢၼ်သႃႇလဵမ်ႇ ၼႂ်းၶူႇဝဵတ်ႉၶႃႈၼေႃႈ။ သွင် ထၢၼ်တပ်ႉဢႃႇၵၢတ်ႇ ဢၼ်လူႇတေႇၵၢၼ်ႇ ဢၼ်လူႇတေႇ ၼႂ်းၵႃႇတႃႇၼႃႇၶႃႈၼေႃႈ။ သၢမ် ထၢၼ်တပ်ႉႁိူဝ်းထီႉႁႃႈ ၼႂ်းပႃႇရဵၼ်းၶႃႈၼေႃႈ။ ထၢၼ်တပ်ႉဢမေႇရိၵၢၼ်ႇၼႃႇၶႃႈၼႃႇ။ ယဝ်ႉၵေႃႈ မီးထႅင်ႈ ဢၼ်ထၢၼ်တပ်ႉ ဢၼ်ၸပ်းၵၢင်ႁိူဝ်းမိၼ် ၼႂ်းဢႃႇလူႇတႃႇပီႇ UAE ၼႃႇၶႃႈၼေႃႈ။ ထၢၼ်တပ်ႉဢႃႇၵၢတ်ႇ သႁရတ်ႉၶႃႈၼေႃႈ သႁရတ်ႉ ဢၼ်တႃႇၾႃႇ ၼႃႇၶႃႈၼေႃႈ။ ဢၼ်တႃႇၾႃႇၼၼ်ႉၵေႃႈ ပဵၼ်ထၢၼ်တပ်ႉသႁရတ်ႉ ဢၼ်ယႂ်ႇမိူၼ်ၵၼ် တီႈယူႇၼႂ်း UAE ၶႃႈၼႃႇ။ တီႈဢၼ် ပိူၼ်ႈႁွင်ႉဝႃႈ သႁရတ်ႉဢမေႇရိၵၢၼ်ႇ ၼႃႇၶႃႈၼေႃႈ။ တီႈဢၼ်ဢီႇရၢၼ်ႇၼႆႉ လႆႈမီးၵၢၼ်ယိုင်ႈပဝ်ႉ လႆႈမီးၵၢၼ်ယိူင်းဢၢၼ်း ပိူဝ်ႈတႃႇတေတွပ်ႇတူဝ်ႈၼႃႇ ႁႂ်ႈၶဝ်ႈတီႈထၢၼ်တပ်ႉၼႃႇၶႃႈၼႃႇ။ မီးလၢႆထၢၼ်တပ်ႉၶွင်မိူင်းဢမေႇရိၵၢၼ်ႇ တီႈပၵ်းတပ်ႉဝႆႉယူႇ ဢၼ်ပဵၼ်မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ တီႈဢၼ်ယူႇၼမ်တီႈသုတ်း ၶွင်ၼႂ်းတႃဝၼ်းဢွၵ်ႇၵၢင် မိူင်း ၽင်ႇၼႂ်းမိူင်းၶူႇဝဵတ်ႉ ၼႃႇၶႃႈၼေႃႈ ၵႃႇတႃႇ ၼႃႇ ၵျေႃႇတႅၼ်ႇ ၼႃႇၶႃႈ တီႈဢၼ်မီး ပိူၼ်ႈႁွင်ႉဝႃႈ တီႈဢၼ်မီးမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ၼၼ်ႉၵေႃႈ ထၢၼ်ႁိူဝ်းမိၼ်ၶွင်ဢမေႇရိၵၢၼ်ႇၼၼ်ႉ တီႈဢၼ်လႆႈယူႇၼမ်တီႈသုတ်းၵေႃႈ မီးၵျေႃႇတႅၼ်ႇ ၶူႇဝဵတ်ႉ ၵႃႇတႃႇ ၼၼ်ႉလႄႈ။ ၵမ်းၼႆႉ ၽၢႆႇတၢင်းဢီႇရၢၼ်ႇၼႆႉၵေႃႈ လႆႈမီးၵၢၼ်ယိူင်းပဝ်ႉယိူင်းဢၢၼ်း တူပ်းၶဝ်ႈၵႂႃႇတီႈထၢၼ်တပ်ႉဢမေႇရိၵၢၼ်ႇၼၼ်ႉၼႃႇၼေႃႈ။ ပိူၼ်ႈႁွင်ႉဝႃႈ တၢပ်ႈၶဝ်ႈၵႂႃႇတီႈ ဢၼ်မၼ်း ၼင်ႇႁိုဝ်ပေႃးတေၵွႆၼမ်လူႉ ၵူၼ်ႇပင်းၼမ်ၼၼ်ႉၼႃႇၶႃႈၼေႃႈ။ တွၼ်ႈတႃႇၶွင်ထၢၼ်တပ်ႉယိုၼ်းႁႅင်းဢမေႇရိၵၢၼ်ႇၼၼ်ႉၼႆႉ ဢီႇရၢၼ်ႇၼႆႉ လႆႈယိုဝ်းၶဝ်ႈမႃး လၢႆလၢႆတီႈ လၢႆလၢႆဢွင်ႈတီႈၼႆၶႃႈ။ ၼႂ်းၽူႇမိၽၢၵ်ႈ ႁိုဝ်ႁွင်ႉဝႃႈ ဢၢဝ်ႇပိူဝ်းသျႃးၼႆၶႃႈ တီႈမိူင်းဢၼ်မၼ်းမီးဢူၺ်းလီ ၼၼ်ႉၵေႃႈပဵၼ်ထၢၼ်တပ်ႉဢမေႇရိၵၢၼ်ႇ ပၵ်းတင်ႈယူႇၼၼ်ႉၼႆၶႃႈၼေႃႈ။ ၵွပ်ႈၼႆသေလႄႈ ၵၢၼ်တီႈတိုၵ်းလႄႈယိုဝ်းၵၼ်ၼႆႉ မၼ်းၵေႃႈႁဵတ်းႁႂ်ႈ ၵူႈၸိူဝ်ႉၵူႈမဵဝ်း တဵမ်ၼမ်ႉမၼ်းလူတ်ႉ ၼမ်ႉမၼ်းၵႃး ႁဵတ်းႁႂ်ႈၵႃႈၶိုၼ်ႈ၊ ၶၼ်ငိုၼ်းၶၼ်ၶမ်းၵေႃႈ တေၵႃႈၶိုၼ်ႈ၊ ၵၢၼ်ၵႃႉၶၢႆ ၵူႈၸိူဝ်ႉၵူႈမဵဝ်းၵေႃႈ ၵႃႈၶိုၼ်ႈၼႆ။ မၼ်းႁႂ်ႈမႃးၵဵဝ်ႇၶွင်ႈၸွမ်းလူၺ်ႈလွင်ႈ ၼႂ်းၸွင်ႈၶႅပ်ႈထႃႇလေႇႁေႃးမုတ်ႉထႅင်ႈ။ ပေႃးဝႃႈ ဢီႇရၢၼ်ႇလႄႈ ဢမေႇရိၵၢၼ်ႇၼၼ်ႉ မီးပဵၼ်ပၢင်တိုၵ်းယိုဝ်းၵၼ်ယူႇၼႆ ၼႂ်းၸွင်ႈၶႅပ်ႈထႃႇလေႇႁေႃးမုတ်ႉၼႆႉ မၼ်းႁဵတ်းႁႂ်ႈပဵၼ် သင်ပဵၼ်ၵေႃႈ ပဵၼ်ၸိူၵ်ႈသဵၼ်ႈယႂ်ႇလူင်မၼ်းၶႃႈၼေႃႈ တီႈဢၼ်တေၵႃႉၶၢႆ မိူင်းၼိုင်ႈလႄႈမိူင်းၼၼ်ႉ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး ဢၼ်တေႁိူဝ်း ဢၼ်တေတၢင်ႇ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး ၶဝ်ႈဢွၵ်ႇၼၼ်ႉႁႅင်းၵႃႈ ႁိူဝ်းသိၼ်ၶႃႉ တီႈဝႃႈၼၼ်ႉၵေႃႈ ႁိူဝ်းဢၼ်တၢင်ႇၶဝ်ႈၶွင်ၼၼ်ႉၼႃႇ ၵႃႉၶၢႆတေႃႇၵၼ် မိူင်းလႄႈမိူင်းၼၼ်ႉ ၼမ်ႉၸွင်ႈၶႅပ်ႈထႃႇလေႇႁေႃးမုတ်ႉၼႆႉ မၼ်းႁဵတ်းႁႂ်ႈ ႁိူဝ်းၵူႈလမ်းလမ်း ၵူႈမိူင်းမိူင်း လႆႈလႅၼ်ႈၽၢၼ်ႇၵႂႃႇမႃးယၢပ်ႇၼႆ မၼ်းၵေႃႈႁဵတ်းႁႂ်ႈမီးၽွၼ်းၸႃႉလူင်မၼ်း လႆႈႁပ်ႉၶၢမ်ႇတေႃႇ ၵူႈမိူင်းမိူင်း ၵူႈမိူင်းမိူင်း လႆႈႁပ်ႉၶၢမ်ႇတေႃႇမၼ်းၶႃႈၼေႃႈ။ ၵွပ်ႈၼႆသေလႄႈ ၽၢႆႇတၢင်းဢမေႇရိၵၢၼ်ႇၼႆႉၵေႃႈ လႆႈမႃးပိုၼ်ၽၢဝ်ႇ လႄႈၵေႃႈ ပၼ်ၾၢင်ႉထိုင်ဢီႇရၢၼ်ႇထႅင်ႈဝႃႈ ယႃႇပေယိုဝ်းႁိူဝ်း ၼႂ်းၼႃႈၼမ်ႉသႃၵူၼ်းၼႆႉ။ ၼႃႈၼမ်ႉသႃၵူၼ်း မၢႆၵႂၢမ်းဝႃႈ ၼႂ်းၼႃႈၼမ်ႉပၢင်ႇလၢႆႇ တီႈဢၼ်မီးၸွင်ႈၶႅပ်ႈထႃႇလေႇႁေႃးမုတ်ႉၼၼ်ႉ။ ၼႃႈၼမ်ႉသႃၵူၼ်းၵေႃႈ မၼ်းၵေႃႈမၢႆၵႂၢမ်းဝႃႈ ပဵၼ်ၼမ်ႉတီႈဢၼ်ႁိူဝ်းၵူႈမိူင်းမိူင်း လႅၼ်ႈၵႂႃႇၵႂႃႇမႃးမႃးလႆႈ ဢမ်ႇမီးၽႂ်မီးပုၼ်ႈၽွၼ်း ၵုမ်းၵမ်ႁႂ်ႈယိုဝ်းလႆႈၼႆၼႃႇၶႃႈၼေႃႈ။ ယႃႇပေယိုဝ်း ပေႃးဝႃႈဢီႇရၢၼ်ႇသူၼႆႉ လႆႈယိုဝ်းႁိူဝ်းဢၼ်လႅၼ်ႈၵႂႃႇလႅၼ်ႈမႃးၼႂ်းၼမ်ႉ ၸွင်ႈၶႅပ်ႈထႃႇလေႇႁေႃးမုတ်ႉၼိုင်ႈလမ်းၼႆႉ ထဝ်ႈၵပ်းသူတေလႆႈႁပ်ႉၽွၼ်းၸႃႉလူင်မၼ်းၵေႃႈ ႁူင်းၾႆးၾႃႉၼိဝ်းၶလီးယႃး ၼိုင်ႈႁႅင်ႇ ၼိုင်ႈတီႈၼႆဝႃႈ။ ပေႃးယိုဝ်းႁိူဝ်းၼိုင်ႈလမ်းၼႆႉ မိူၼ်တင်းဝႃႈ သူတေႁႂ်ႈဢမေႇရိၵၢၼ်ႇၼႆႉ ၸတ်းၵၢၼ်ႁူင်းၾႆးၾႃႉသူ ၼႂ်းမိူင်းဢီႇရၢၼ်ႇ ၼိုင်ႈတီႈၼႆဝႃႈ။ ၵွပ်ႈၼႆသေလႄႈ လႆႈမီးၵၢၼ်ၶူႇၵၼ်ၵႂႃႇၵႂႃႇမႃးမႃးၼႆၶႃႈၼေႃႈ။ ၵၢၼ်တီႈပဵၼ်ပၢင်တိုၵ်းၵၼ်ၼႃႇ ယိုဝ်းၵၼ်ၼႃႇ ဢမ်ႇဝႃႈတေ ယုပ်ႈယွမ်းလူင်းၼႆ ၼိုင်ႈၶႅၼ်းၼၵ်းၶိုၼ်ႈၶႃႈၼေႃႈ ၵူႈမိူဝ်ႈၵူႈဝၼ်းၼႆႉ။ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး ၼႂ်းၼွၵ်ႈမိူင်းလႄႈ တၢင်ႇမိူင်းၼၼ်ႉၼႆ လူဝ်ႇလႆႈတိတ်းတၢမ်းၶေႃႈမုၼ်းၶၢဝ်ႇသၢၼ်ၶႃႈၼေႃႈ။ ၶၢဝ်ႇၸၢႆးဝၼ်း ၸွင်ႈၶၢဝ်ႇ ၵူႈတွၼ်ႈၵူႈလွင်ႈၼႆႉၵေႃႈလႆႈ ၼင်ႇႁိုဝ်ပေႃးတေလႆႈမီးၶေႃႈမုၼ်းၶၢဝ်ႇသၢၼ် ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၼႆႉ တေလႆႈမႃးတေႃႇတႆႇပိုၼ်ၽၢဝ်ႇပၼ် ပႄႇပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးၼၼ်ႉ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉ ၵူႈၸဝ်ႈၵူႈတူၼ် ပႃးပေႃးလႆႈထွမ်ႇလႆႈငိၼ်း ပွင်ႇလႅင်းၸႅင်ႈထိုင်ၵၼ်ၼၼ်ႉၼႆ ၶႃႈၵေႃႈၶတ်းၸႂ်ၼႆၶႃႈၼေႃႈ။ ၼင်ႇႁိုဝ်ပေႃႈမႄႈပီႈၼွင်ႉႁဝ်းၶဝ် ပေႃးတေလႆႈတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၵူႈတွၼ်ႈယၢမ်းတၼ်းၼၼ်ႉၼႆၵေႃႈ ႁႃႁူဝ်ၶေႃႈၶၢဝ်ႇမႂ်ႇမႂ်ႇ တီႈဢပ်ႉတဵတ်ႉမႂ်ႇမႂ်ႇ တီႈမၼ်းလူင်းပၼ် တၢင်ႇလူင်းပၼ်ၼႂ်းယူႇထုပ်ႉၶွင်ၶႃႈႁဝ်းၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းသႃႇဢူႇဢႃႇရေႇပီးယႃးၼႆၵေႃႈ သႃႇဢူႇဢႃႇရေႇပီးယႃး လႄႈတင်း ၵွင်တပ်ႉဢဵၼ်ႁႅင်းႁူးတီး လႆႈပဵၼ်ၵၢင်ၶႄႉၶဵင်ႇ တီႈလေႃႇတိုၵ်းၵၼ်ယူႇၼႆၶႃႈၼေႃႈ။ မႃးထႅင်ႈ လူၺ်ႈလွင်ႈဢမေႇရိၵၢၼ်ႇ လႄႈတင်းဢီႇရၢၼ်းၼႆႉထႅင်ႈၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်း ၼမ်ႉၸွင်ႈၶႅပ်ႈထႃႇလေႇႁေႃးမုတ်ႉၼႆႉၼႆၶႃႈၼေႃႈ။ လႆႈဝႃႈပဵၼ်ၶၢဝ်ႇငၢဝ်းဢၼ်တီႈ ၵူႈမိူင်းမိူင်း ၵူႈတီႈၵူႈတၢင်း ဝႆႉပၵ်းတႃပႂ်ႉတူၺ်းၶႃႈၼႃႈ။ ငဝ်းလၢႆးမိူဝ်ႈလဵဝ်ၼႆႉၶႃႈ ၶဝ်ႈမႃးၼႂ်းဝၼ်းထီႉ 23 လိူၼ်ထူၼ်ႈ 7 2026 ၼႆၶႃႈၼေႃႈ။ မႅၼ်ႈယူႇၼႂ်းဝၼ်းၽတ်းၼႆၵေႃႈ ႁႃႈတေႃႇယၢမ်းၽွင်းမိူဝ်ႈၵေႃႈ လႆႈမီးၵၢၼ်ပိုတ်ႇၼႃႈသိုၵ်း လေႃႇတိုၵ်းၵၼ်ယူႇ ယၢမ်းဝၢႆးၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼွၵ်ႈမိူင်း လႄႈ ငဝ်းလၢႆးၼွၵ်ႈမိူင်း တီႈပဵၼ်ပၢင်သိုၵ်းယုင်ႈတိုၵ်းၵၼ်ယူႇၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈၼေႃႈ။ တွၼ်ႈတႃႇပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ် ပႃးတီႈၶဝ်မႃးပၼ်ႁႅင်းၶႃႈ ပဵၼ် FC ၶွင်ၶႃႈႁဝ်းၼႆ ယိၼ်းၸူမ်းၶွပ်ႈၸႂ်ၼမ်ၶႃႈၼေႃႈ။ ယႃႇလိုမ်းၶဝ်ႈၵႂႃႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ဢဵၼ်ပၼ်ႁႅင်းၶႃႈႁဝ်း ၼင်ႇႁိုဝ်ပေႃးတေတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း သေၵူႈၶၢဝ်းယၢမ်းၼၼ်ႉၼႆၶႃႈၼေႃႈ။ တွၼ်ႈတႃႇပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ၽူႈတီႈဢၼ်ဢမ်ႇပေႃးလႆႈၶဝ်ႈထိုင် သူဝ်ႇသျႄႇမီႇတီႇယႃႇ ၼမ်ၼၼ်ႉၼႆၵေႃႈ လႆႈၶဝ်ႈမႃးတိတ်းတၢမ်းႁပ်ႉၸူမ်းၼႆၵေႃႈ ၼင်ႇႁိုဝ်ပေႃးတေလႆႈႁူႉၶၢဝ်ႇသၢၼ်ဝၢၼ်ႈမိူင်း ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈၵေႃႈ တေဢဝ်ၶၢဝ်ႇမႂ်ႇမႂ်ႇမႃးလူင်းပၼ်ထႅင်ႈၼႆၶႃႈၼေႃႈ။ တၢင်ႇပၼ်လူင်းပၼ်ထႅင်ႈၼမ်ၼမ် ၼင်ႇႁိုဝ်ပေႃးတေလႆႈႁူႉပွင်ႇၸႅင်ႈလႅင်းထိုင်ၵၼ် ၵူႈတီႈၵူႈတၢင်း ၵူႈဢွင်ႈတီႈၼၼ်ႉၼႆၶႃႈၼေႃႈ။ ဝၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ် ပႃးၶႃႈ မႂ်ႇသုင် ယွတ်ႈၸူၺ်း ယူႇလီၵိၼ်ဝၢၼ်ၵၼ် ဢိၵ်ႇၵမ်းၶႃႈၼႆၶႃႈၼေႃႈ။ မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ ၵူၼ်းၶႃႈၼေႃႈ မႂ်ႇသုင်ၶႃႈ FC ၶွင်ၶႃႈႁဝ်းတင်းလၢႆ။